ၵွပ်ႈသင်လႄႈၵိၼ်လဝ်ႈ ၵၢပ်ႈပၢၼ်ယၢမ်းလဵဝ်ၼႆႉ တႃႇတေၶဝ်ႈၵႄႈၵၢင်ပၢၼ်ၵူၼ်းၼၼ်ႉ ဢွၼ်ၵၼ်လၢတ်ႈဝႃႈ ပေႃးဢမ်ႇပႃးလဝ်ႈ ဢမ်ႇၶဝ်ႈပိုင်ႈၵူၼ်းၼႆသေ ဢဝ်လဝ်ႈပၢႆးၵၼ်ယူႇ။ ၵွပ်ႈသင်လႄႈၵိၼ်လဝ်ႈ ပေႃးဝႃႈၼႆၸိုင် ၵဵဝ်ႇလူၺ်ႈလွင်ႈ မၢႆၼိုင်ႈ ၶၢဝ်ႇၽၢဝ်ႇ၊ မၢႆသွင် ၶႂ်ႈဝႃႈၸဝ်ႈၵဝ်ႇပဵၼ်ၵူၼ်းၸၢႆး၊ မၢႆသၢမ် ၶႂ်ႈၸၢမ်းတူၺ်း ၶႂ်ႈႁူႉၼမ်ႉဝၢၼ်လဝ်ႈ၊ မၢႆသီႇ ၵွပ်ႈပိူဝ်ႈၼႃႈၵၢၼ် ပုၼ်ႈတႃႇၼိုင်ႈဝၼ်း ဢမ်ႇသင်ႇထုၵ်ႇလႄႈ ၶႂ်ႈယႃၸႂ်သေ ၸင်ႇၵိၼ်၊ မၢႆႁႃႈ ၵပ်းၵၢႆႇလူၺ်ႈလွင်ႈၼႃႈၵၢၼ်၊ မၢႆႁူၵ်း ၵွပ်ႈဢူၺ်းၵေႃႉ၊ မၢႆၸဵတ်း ပေႉသေသိူဝ်းၸႂ် ဢမ်ႇၼၼ် သုမ်းသေတိုဝ်ႉၸႂ်လႄႈၵိၼ်၊ မၢႆပႅတ်ႇ လွင်ႈၶၢမ်ႇၶႅၵ်ႇ။ ၵွပ်ႈပိူဝ်ႈလွင်ႈတၢင်းတီႈၼိူဝ်ပႅတ်ႇပိူင်ၼႆႉသေ ၵူၼ်းႁဝ်းၼႆႉ ၸင်ႇတေၵိၼ်လဝ်ႈၼႆယဝ်ႉ။ ၵူၼ်းၼွၵ်ႈမိူင်းၶဝ်ၼႆႉတႄႉ ၵမ်ႈပႃႈၼမ် ပိူၼ်ႈတေႃႇတႄႉၵိၼ်ႁပ်ႉၶႅၵ်ႇ ဢမ်ႇၼၼ် ၵိၼ်ႁႂ်ႈၵတ်းႁၢႆ ၸိူင်ႉၼၼ်ၵူၺ်းၼႆယဝ်ႉ။ ၵူၼ်းမိူင်းႁဝ်းတႄႉ ၵမ်ႈပႃႈၼမ် ဢမ်ႇႁူႉၽွၼ်းႁၢႆႉၸႃႉလဝ်ႈလႄႈ ၵႆႉလႄႇၵိၼ်ပူၼ်ႉပၵ်းပိူင်မၼ်းသေ ပဵၼ်ၵူၼ်းဢမ်ႇပေႉလဝ်ႈၼၼ်ႉယဝ်ႉ။ ၵွပ်ႈၼၼ် ထုင်းၵႂၢမ်းယင်းမီးဝႆႉဝႃႈ မၢၼ်ႈပေႉတႄႇၵွင်းမူး၊ ၶႄႇပေႉၶႄႇၶုတ်းၶူး၊ တႆးပေႉတႆးလူးလဝ်ႈၼႆယဝ်ႉ။ လဝ်ႈႁႃႈပိူင် ၼႂ်းထမ်းပိတၵၢတ်ႈ။ မၢႆၼိုင်ႈ ပုပ်ႉၽသႃႇဝ လဝ်ႈဢၼ်ဢဝ်ၼမ်ႉမႂ်ႇမႆႉႁဵတ်း။ မၢႆသွင် ၽႃႇလႃႇသႃႇဝ လဝ်ႈဢၼ်ဢဝ်ၼမ်ႉမၢၵ်ႇမႆႉႁဵတ်း။ မၢႆသၢမ် မတ်ႉၽႃႇသႃႇဝ လဝ်ႈဢၼ်ဢဝ်မၢၵ်ႇမူင်ႈႁဵတ်း။ မၢႆသီႇ ၵူႇလႃႇသႃႇဝ လဝ်ႈဢၼ်ဢဝ်ၼမ်ႉဢွႆႈႁဵတ်း။ မၢႆႁႃႈ သမ်ႇၽရတၢင်ႇယုၵ်ႉတ လဝ်ႈဢၼ်ဢဝ်ၸိူဝ်ႉလဝ်ႈသေႁဵတ်း။ ပိုၼ်းလဝ်ႈဢၼ်မႃးၼႂ်းထမ်းပိတၵၢတ်ႈၽြႃးပဵၼ်ၸဝ်ႈ ၽွင်းမိူဝ်ႈမုၼ်ၶမ်းၽြႃး တိုၵ်ႉယူႇသဝ်းတၢမ်တီႈၵျွင်းၸေႇတဝုၼ်ႇၼၼ်ႉ ၸဝ်ႈတႃႇၼၵျွင်း ပုၵ်ႉၽယုင်ႇ ၼၢင်းဝိသႃႇၶႃႇၼႆႉ မၼ်းၼၢင်းမီးဝႆႉဢူၺ်းၵေႃႉၼၢင်းယိင်း 500။ ဝၼ်းၼိုင်ႈ တီႈဝဵင်းသႃႇဝတ်ႉထိ မီးပွႆးမူၼ်ႈၵျေႃႇသိူဝ်းၸႂ်လႄႈ ၽႂ်ၽႂ်ၵေႃႈ ဢွၼ်ၵၼ်ၵိၼ်လဝ်ႈသေ ၵျေႃႇလူၺ်ႈၸွမ်းပွႆးယူႇ။ တႆးၵေႃႉၼၢင်းဝိသႃႇၶႃႇ မႃးၸူးမၼ်းၼၢင်း ႁႂ်ႈၵႂႃႇၵျေႃႇမူၼ်ႈသိူဝ်းၸွမ်းၶဝ်သေတႃႉ မၼ်းၼၢင်းဢမ်ႇၸႂ်ႈၵူၼ်းၵိၼ်လဝ်ႈလႄႈ မၼ်းၼၢင်းၸင်ႇဢမ်ႇၵႂႃႇၸွမ်းၶဝ်သေ ၵႂႃႇလူႇႁဵတ်းသွမ်း လူႇတၢၼ်းတၢမ်တီႈၽြႃးပဵၼ်ၸဝ်ႈယဝ်ႉ။ ထိုင်မႃးတၢမ်းၶမ်ႈ တႃႇတေၵႂႃႇထွမ်ႇတြႃးၼၼ်ႉ ၼၢင်းဝိသႃႇၶႃႇလႄႈ ၶဝ်ၼၢင်း 500 ဢွၼ်ၵၼ်ပႃးမွၵ်ႇသေ မႃးတီႈၵျွင်းၸေႇတဝုၼ်ႇ။ ၼၢင်းဝိသႃႇၶႃႇတႄႉ မႃးဝႆႈၽြႃးယဝ်ႉသေ ၵႂႃႇယူႇသဝ်းတီႈသင်ႇထုၵ်ႇဝႆႉယဝ်ႉ။ ၸိူဝ်းၶဝ်ၼၢင်းယိင်း 500 ဢၼ်တိုၵ်ႉမဝ်းလဝ်ႈယူႇၼၼ်ႉတႄႉ ၶႅဝ်မႃးၽၢႆႇၼႃႈၽြႃးပဵၼ်ၸဝ်ႈသေတႃႉ ယွၼ်ႉမဝ်းလဝ်ႈသေ ဢမ်ႇမီးတၢင်းဢူၵ်းတၢင်းဢၢႆသင်လႄႈ မၢင်ၸိူဝ်းၵေႃႈၵႃႈ မၢင်ၸိူဝ်းၵေႃႈႁွင်ႉၵႂၢမ်း မၢင်ၸိူဝ်းထဵင်ၵၼ် သဵင်ယႂ်ႇသဵင်လူင်ယူႇ။ ၼင်ႇႁိုဝ်ၸိူဝ်းၶဝ်တေၶူပ်းၸလႆႈတိုၼ်ႇၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇပွႆႇငဝ်းလပ်းသိင်ႇ တၢမ်တီႈငဝ်ႈၶူၼ်တႃၸဝ်ႈသေ လပ်းသိင်ႇလူင်းၵႂႃႇမူတ်းလႄႈ ၶဝ်ၸိူဝ်းၼၼ်ႉ ဢမ်ႇႁၼ်သင်သေ ဢွၼ်ၵၼ်ၵူဝ်ၵူဝ်ႁႄႁႄ ဢဝ်လူမ်းမဝ်းလဝ်ႈၶဝ် ပေႇၵႂႃႇမူတ်းယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇႁၢႆတူဝ်ၵႂႃႇယူႇသဝ်း တၢမ်တီႈလွႆသဝ်မိူင်း ၸင်ႇပွႆႇငဝ်းလႅင်း တၢမ်တီႈၶူၼ်ၵႅဝ်ႈၼႃႈၽၢၵ်ႇ ဢူၼ်ႇၼႃႈလေႃးမႃႉသေ ႁိူဝ်ႈလႅင်းမိူၼ်လိူၼ်လႅင်း ထွင်ႇပိူင်းပၼ်ၶဝ် 500 ယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇႁေႃးတြႃးဝႃႈ သူၸိူဝ်းၼႆႉ လွင်ႈလပ်းသိင်ႇ လေႃးၽ တေႃးသ မေႃးႁ သုမ်ႇၵုမ်ႈငုမ်းတၼ်ယူႇသေတႃႉ ယွၼ်ႉပိူဝ်ႈသင် ဢမ်ႇႁႃငဝ်းလႅင်းၼႆပၼ်ၶဝ်သေ ၶဝ် 500 ၸင်ႇပဵၼ်သေႃးတႃႇပၼ်ႇၵႂႃႇယဝ်ႉ။ ဝၢႆးၼၼ်ႉ ၼၢင်းဝိသႃႇၶႃႇ ၸင်ႇထၢမ်ၽြႃးပဵၼ်ၸဝ်ႈ လွင်ႈလဝ်ႈတႄႇႁဵတ်းႁိုဝ်ပဵၼ်မႃးၼၼ်ႉလႄႈ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇႁေႃးလၢတ်ႈၼႄပိုၼ်းလဝ်ႈယဝ်ႉ။ မိူဝ်ႈၵွၼ်ႇၵွၼ်ႇ တီႈမိူင်းပႃႇရႃႇၼသီႇ ၶုၼ်ႁေႃၶမ်း ယမတၢတ်ႈ ဢုပ်ႉပိူင်ႇဝၢၼ်ႈမိူင်းဝႆႉယူႇ။ မူႇၸိူဝ်းဢၼ်ယူႇတိူင်းၵႃႇသီႇ ဢၼ်ႁိၵ်ႈၸိုဝ်ႈဝႃႈ သူႇလႃႇၼၼ်ႉ ဢၢင်ႈၵႂႃႇႁႃငႃးၸၢင်ႉ ႁၢင်ၸႃႇမႃႇလီႇသေ ၽႅဝ်ၵႂႃႇၼႂ်းထိူၼ်ႇႁိမဝၼ်ႇတႃႇယဝ်ႉ။ တီႈၼႂ်းထိူၼ်ႇၼၼ်ႉ မီးဝႆႉမႆႉသၢမ်ငၢမ်ႈလူင်တူၼ်ႈၼိုင်ႈ။ ပေႃးၽူၼ်မႃးၼႆ ၼမ်ႉၽူၼ်ၵႂႃႇယိုင်ႈဝႆႉ ၼႂ်းငၢမ်ႈၼၼ်ႉသေ မိူၼ်ၼင်ႇဢုမ်ႈၼမ်ႉလူင် သႂ်ႇၼမ်ႉဝႆႉယဝ်ႉ။ ၼူၵ်ႉၶဝ်သမ်ႉဢဝ်ႁူင်းၶဝ်ႈသႃလေး မၢၵ်ႇမႆႉၸိူဝ်းၼၼ်ႉ မႃးၵိၼ်ၼိူဝ်တူၼ်ႈမႆႉၼၼ်ႉလႄႈ သမ်ႉဢဝ်ႁူင်းတူၵ်းသႂ်ႇၼႂ်းငၢမ်ႈမႆႉၼၼ်ႉယူႇ။ ယွၼ်ႉပိူဝ်ႈသၢႆလႅတ်ႇထွင်ႇသႂ်ႇလႄႈ မၢၵ်ႇမႆႉလႄႈ ၶဝ်ႈသႃလေးၸိူဝ်းၼၼ်ႉၵေႃႈ မိူၼ်ၼင်ႇမွင်ဝႆႉ ႁုင်လႅတ်ႇဝႆႉလႄႈ သီမၼ်းၶွင်ႇလႅင်မႃးသေ ယဵၼ်းပဵၼ်ၼမ်ႉလဝ်ႈဢၼ်ၸၢင်ႈမဝ်းၼၼ်ႉယဝ်ႉ။ ထိုင်ၶိင်ႇႁႅင်ႈၶၢဝ်းဢိုပ်းၼၼ်ႉ ၼူၵ်ႉဢွၼ်ႇၶဝ်သမ်ႉၵႂႃႇၵိၼ်ၼမ်ႉၼၼ်ႉလႄႈ ပေႃးမဝ်းသေမိၼ်ၼႆ ၶိုၼ်းဝူင်ႈတူၵ်းမႃးတႂ်ႈတူၼ်ႈမႆႉၼၼ်ႉယူႇ။ ပေႃးမဝ်းပေႇသမ်ႉၶိုၼ်းမိၼ်လႆႈၵႂႃႇႁင်းၽႂ်မၼ်းယူႇ။ လိင်းၸွၼ်ႈမႃမႆႉၸိူဝ်းၼၼ်ႉၵေႃႈ တေႃႇၵိၼ်သေမဝ်းၸိူင်ႉၼင်ႇၼူၵ်ႉၼင်ႇၵဝ်ႇ။ မူးသိူဝ်းၸင်ႇမႃးႁၼ်ၼင်ႇၼၼ်သေ ၸင်ႇဝူၼ်ႉဝႃႈ ၼမ်ႉဢၼ်ၼၼ်ႉ တေဢမ်ႇပဵၼ်လႆႈၼမ်ႉငူၼ်ႉဢၼ်ၸၢင်ႈမိူဝ်ႇ။ သင်ဝႃႈမၼ်းမိူဝ်ႇၼႆၸိုင် ၼူၵ်ႉဢွၼ်ႇၸိူဝ်းၼၼ်ႉ တေတၢႆဢမ်ႇႁၢင်ႉ ၼႆၶဝ်ၵူၺ်းမဝ်းလပ်းၵႂႃႇၼိုင်ႈၵမ်းသေ ၶိုၼ်းမိၼ်ၵႂႃႇလႆႈယူႇၼႆသေ မူးသိူဝ်းၸင်ႇၵိၼ်တူၺ်း မဝ်းၸိုင်ႉမႃးသမ်ႉၶႂ်ႈၵိၼ်ပႃးၼိူဝ်ႉ ၸင်ႇၵဵပ်းဢဝ်ၼူၵ်ႉၼိူဝ်လိၼ်မႃးၸီႇၾႆးၵိၼ်ၵပ်းၵၼ်ယဝ်ႉ။ တီႈႁိမ်းဢမ်ႇပေႃးၵႆပေႃးၸမ်တူၼ်ႈမႆႉၼၼ်ႉ သမ်ႉမီးယသေႉဢၼ်ၸိုဝ်ႈဝႃႈ ဝရုၼၸဝ်ႈၼိုင်ႈ။ မူးသိူဝ်းၸင်ႇဢဝ်လဝ်ႈလႄႈၼိူဝ်ႉၸီႇၵႂႃႇၸုမ်းမၼ်းၸဝ်ႈသေ သွင်ၶႃၵိၼ်ႁူမ်ႈၵၼ်ယဝ်ႉ။ ၶႃတင်းသွင်ၸပ်းယိၼ်းလဝ်ႈၵႂႃႇၼင်ႇၵၼ်သေ ပေႃးလူႇမႃးၵႂႃႇၵွၼ်ႉမႃးၵိၼ်ႁဵတ်းၼၼ်ယူႇ။ ဝၢႆးၼၼ်ႉ ၶႃသွင်ၵေႃႉၸင်ႇသႂ်ႇမူၵ်ႇမႆႉသေၵႂႃႇၼႂ်းဝၢၼ်ႈ ၵႂႃႇလၢတ်ႈၵူၼ်းဝၢၼ်ႈႁႂ်ႈမိူဝ်းမွၵ်ႇၶုၼ်ႁေႃၶမ်း လွင်ႈဝႃႈၵူၼ်းမေႃႁုင်လဝ်ႈၶဝ်ႈမႃးၽႅဝ်ၼႂ်းမိူင်းၼႆယူႇ။ ၶုၼ်ႁေႃၶမ်းလႆႈငိၼ်းသေ ၸင်ႇႁွင်ႉၶႃသွင်ၵေႃႉမႃးၸူးႁေႃ။ ၶုၼ်ႁေႃၶမ်းၵိၼ်တူၺ်းသွင်သၢမ်ဝၼ်းသေ မူတ်းၵႂႃႇလႄႈ ၸင်ႇၸႂ်ႉၶႃၵႂႃႇဢဝ်မႃးထႅင်ႈယူႇ။ ပေႃးမူတ်းမႃးသမ်ႉ ၵမ်းၵမ်းလႆႈၵႂႃႇဢဝ်မႃးပၼ်တိၵ်းတိၵ်းလႄႈ ဢမ်ႇပေႉၵႆႉၵႂႃႇသေ သွင်ၶႃၸင်ႇမႃးႁုင်ဢဝ်ႁင်းၵူၺ်းယဝ်ႉ။ ယွၼ်ႉပိူဝ်ႈဝႃႈ မူးသိူဝ်းသူႇလႃႉလႄႈ ယသေႉဝရုၼ တႄႇႁဵတ်းဢွၼ်တၢင်းလႄႈ ၼမ်ႉလဝ်ႈၼၼ်ႉ ၸင်ႇႁွင်ႉဝႃႈ သူႇလႃႉ ဢမ်ႇၼၼ် ဝရုၼ ၼႆယဝ်ႉ။ ၵူၼ်းမိူင်းၵေႃႈ ဢွၼ်ၵၼ်ၵိၼ်လဝ်ႈ ၸပ်းယိၼ်းလဝ်ႈသေ မဝ်းဢမ်ႇႁဵတ်းၵၢၼ် ၵွတ်ႇၽၢၼ်ၶၼ်ၸႂ်တိၵ်းတိၵ်းလႄႈ မိူင်းၶဝ်ၼၼ်ႉ မိူၼ်မိူင်းႁၢမ်းပႅတ်ႈယဝ်ႉ။ မူးသိူဝ်းလႄႈ ယသေႉၵေႃႈ ပၢႆႈသေ ၽႅဝ်ၵႂႃႇမိူင်းပႃႇရႃႇၼသီႇလႄႈ မိူင်းသၵေႇတ။ သွင်မိူင်းၼၼ်ႉၵေႃႈ လႆႈလူႉ။ ၶႃၸင်ႇၶိုၼ်းပၢႆႈၵႂႃႇမိူင်းသႃႇဝတ်ႉထိ ၸင်ႇၵႂႃႇၺႃးၶုၼ်ႁေႃၶမ်းသေ ၸင်ႇၸႂ်ႉၶႃႁဵတ်းလဝ်ႈယူႇ။ ၶႃသွင်ၵေႃႉ မႃးႁုင်လဝ်ႈ 500 ဢူမ်သေ ၵူဝ်ၼူမႃးယႃႉတဝ်လႄႈ ၸင်ႇဢဝ်မႅဝ်း 500 မတ်ႉသေ ႁႂ်ႈပႂ်ႉဝႆႉဢူမ်လဝ်ႈ။ မႅဝ်းသမ်ႉၵႂႃႇလႄႇၵိၼ် ပုၼ်ႈပူၵ်ႇလဝ်ႈ ဢၼ်ယွႆႉမႃးၸွမ်းဢူမ်ၼၼ်ႉလႄႈ မႅဝ်းမဝ်းသေ ၼွၼ်းတၢႆလိုမ်းဝႆႉယူႇ။ ၼူသမ်ႉမႃးၶူပ်းၵိၼ် ႁူမႅဝ်း ႁၢင်မႅဝ်းလႄႈ ၽွင်းမိူင်းၶဝ် ၸင်ႇၵႂႃႇလၢတ်ႈၼႄ ၶုၼ်ႁေႃၶမ်းယဝ်ႉ။ ၶုၼ်ႁေႃၶမ်းသမ်ႉထၢင်ႇဝႃႈ မူးသိူဝ်းလႄႈ ယသေႉၼႆႉ ႁဵတ်းယႃႈမိူဝ်ႇၼႆသေ ၸင်ႇပၼ်တၢမ်ႇ ၸႂ်ႉႁႂ်ႈပိူၼ်ႈၵႂႃႇတႅပ်းပၢတ်ႇပႅတ်ႈ ၵွၵ်းႁူဝ်ၶႃတင်းသွင်ၵေႃႉယဝ်ႉ။ မိူဝ်ႈၽွင်းၶႃၸမ်တေတၢႆၼၼ်ႉ ၶႃလၢတ်ႈဝႃႈ ၸဝ်ႈၶုၼ်ႁဝ်း ၼမ်ႉၼၼ်ႉဝၢၼ်တႄႉတႄႉဢေႃႈ ၼႆသေ တၢႆၵႂႃႇယူႇ။ ဝၢႆးသေၶႃသွင်ၵေႃႉတၢႆယဝ်ႉ ၶုၼ်ႁေႃၶမ်းၸင်ႇၸႂ်ႉပိူၼ်ႈၵႂႃႇႁႅမ်လႅဝ်ပႅတ်ႈ ဢူမ်လဝ်ႈၸိူဝ်းၼၼ်ႉယူႇ။ ၽွင်းၼၼ်ႉ မႅဝ်းဢၼ်မဝ်းလဝ်ႈၸိူဝ်းၼၼ်ႉ ၶိုၼ်းပေႇလဝ်ႈသေ လုၵ်ႉလႅၼ်ႈၵႂႃႇလႅၼ်ႈမႃးဝႆႉယူႇ။ ၵူၼ်းၸိူဝ်းၼၼ်ႉ ၸင်ႇၶိုၼ်းၵႂႃႇလၢတ်ႈထိုင်ၸဝ်ႈႁေႃၶမ်းသေ ၸဝ်ႈၶုၼ်ႁေႃၶမ်းၸင်ႇဝူၼ်ႉဝႃႈ သင်ဝႃႈပဵၼ်ငူၼ်ႉၼႆ မႅဝ်းတေတၢႆဢမ်ႇႁၢင်ႉ ၼႆႉမႅဝ်းဢမ်ႇတၢႆ ႁဵတ်းႁိုဝ်ၵေႃႈ တေပဵၼ်ၼမ်ႉဢၼ်ဝၢၼ်တႄႉတႄႉယဝ်ႉၼႆသေ ၶုၼ်ႁေႃၶမ်းၸင်ႇတႅပ်းတတ်းၸႂ်သေ တႄႇတင်ႈႁဵတ်းပွႆး ၵိၼ်လဝ်ႈတင်းမိူင်းၼႆယဝ်ႉ။ ၽွင်းၼၼ်ႉ ၶုၼ်ဢိၼ်းလုၵ်ႈမိူင်းၽီ တဝတိင်ႇသႃႇလူင်းမႃး ၸင်ႇႁဵတ်းႁၢင်ႈပူင်ႇၼႃးပႃးမႃး ဢူမ်လဝ်ႈဢူမ်ၼိုင်ႈသေ မႃးၸုၵ်းဝႆႉၼိူဝ်ၵၢင်ႁၢဝ်ယူႇ။ ၶုၼ်ႁေႃၶမ်းၸင်ႇထၢမ်ဝႃႈ ၸဝ်ႈၵဝ်ႇပဵၼ်ၽႂ် ဢူမ်ၼၼ်ႉပဵၼ်ဢူမ်သင်ၼႆလႄႈ ၶုၼ်ဢိၼ်းၸင်ႇတွပ်ႇဝႃႈ ဢူမ်ဢၼ်ၼႆႉ ဢမ်ႇၸႂ်ႈဢူမ်ငိုၼ်းဢူမ်ၶမ်း မၼ်းပဵၼ်ဢူမ်ဢၼ်မီးတၢင်းၽိတ်းတင်းၼမ်ၼႆသေ လၢတ်ႈၼႄတၢင်းၽိတ်းလဝ်ႈ ၼႂ်းဢူမ်ၼၼ်ႉယဝ်ႉ။ ၶုၼ်ႁေႃၶမ်းပေႃးၵိၼ်လဝ်ႈၼႂ်းဢူမ်ၼႆႉၸိုင် တေမဝ်းသေ ပႆတၢင်းၵေႃႈ ၸၢင်ႈတူၵ်းလုၵ်း တူၵ်းဢုင် တူၵ်းၽင်ႇႁိုၵ်း တူၵ်းတီႈပိူၼ်ႈသုၵ်ႈၶဝ်ႈသၢၼ် လၢင်ႉမေႃႈလၢင်ႉဝၢၼ်ႇ တၢင်းၵိၼ်ဢၼ်ဢမ်ႇလီၵိၼ်ၵေႃႈ ၸၢင်ႈၵိၼ်ၺႃးယဝ်ႉ။ ၶုၼ်ႁေႃၶမ်းပေႃးၵိၼ်လဝ်ႈၼႆႉၸိုင် ၸႂ်ၼႆႉၸၢင်ႈႁၢႆႉမိူၼ်ၼင်ႇဝူဝ်းသူဝ်း တေမိူၼ်ၵူၼ်းဢမ်ႇမီးတီႈပိုင်ႈၵိူဝ်းလီ တေၵႃႈၵႃႈဝႅၼ်ဝႅၼ်။ ၶုၼ်ႁေႃၶမ်းပေႃးၵိၼ်လဝ်ႈၼႆႉၸိုင် တေၽုတ်းလုၵ်ႉ ၽႅတ်းႁူဝ် ၽႅတ်းမိုဝ်းသေ ၵႃႈၵႃႈဝႅၼ်ဝႅၼ် ၸိူင်ႉၼင်ႇၵူၼ်းၸဵတ်ႈ ၵူၼ်းဢၼ်ဢဝ်မႆႉႁဵတ်းသေ ဢဝ်သိူၵ်ႈတိုတ်ႉၵႃႈယဝ်ႉ။ ၶုၼ်ႁေႃၶမ်းပေႃးၵိၼ်လဝ်ႈၼႆႉၸိုင် တေမႆႈလိူတ်ႇမိူၼ်ၼင်ႇၾႆးသေ ၼွၼ်းဝႆႉယူႇ။ လိူဝ်သေၼၼ်ႉ မႃလိၼ်ၵေႃႈ ၸၢင်ႈမေႃၶူပ်းၵိၼ် သၢင်ႈလႆႈၶၢမ်ႇမတ်ႉ သၢင်ႈလႆႈၶၢမ်ႇပိူၼ်ႈပေႃႉထုပ်ႉယဝ်ႉ။ ၶူဝ်းၶွင်ၵေႃႈ သၢင်ႈလူႉသုမ်းယဝ်ႉ။ ၶုၼ်ႁေႃၶမ်း ပေႃးၵိၼ်လဝ်ႈၼႆႉၸိုင် ၵႂၢမ်းဢၼ်ဢမ်ႇလီၼၼ်ႉၵေႃႈ သၢင်ႈလၢတ်ႈယဝ်ႉ။ ၶူဝ်းဢမ်ႇၸပ်းတူဝ်သေ သၢင်ႈလႆႈၼွၼ်းၵူဝ်ႈၵိူၵ်ႇ ဢိူၵ်ႇၼုၵ်းႁၢၵ်ႈၸဝ်ႈၵဝ်ႇယဝ်ႉ။ ၶုၼ်ႁေႃၶမ်း ပေႃးၵိၼ်လဝ်ႈၼႆႉၸိုင် မၢၼ်ႇမႃႇၼႃႉၵေႃႈယႂ်ႇသေ သၢင်ႈမေႃၽိတ်းပိူၼ်ႈ သၢင်ႈမေႃသေႃႇယူင်းယႃႉလႅဝ်ပိူၼ်ႈယဝ်ႉ။ သၢင်ႈႁၢင်ႈၸႃႉႁၢင်ႈလၢႆယဝ်ႉ။ ၶူဝ်းဢမ်ႇၸပ်းတူဝ်သေ သၢင်ႈဢႅၼ်ႇလႅၼ်ႈပိုၵ်းပိုၵ်းယဝ်ႉ။ တီႈၵေႃႉဢၼ်မဝ်းလဝ်ႈၼၼ်ႉ ၽူႈလၵ်ႉၵူၼ်းၸူၼ်ၵေႃႈ ၵႆႉမႃးၸႂ်းယဝ်ႉ။ ၶုၼ်ႁေႃၶမ်း ပေႃးၵိၼ်လဝ်ႈၼႆႉၸိုင် မၼ်းသၢင်ႈႁဵတ်းႁႂ်ႈ ပီႈၼွင်ႉၸိူဝ်ႉၶိူဝ်း ၸိူဝ်းမၢၵ်ႈမီးၼၼ်ႉ တတ်းၶၢတ်ႇ ၽၢတ်ႇပႅတ်ႈလွင်ႈသုၼ်ႇလႆႈသုၼ်ႇပဵၼ် ပီႈၼွင်ႉၼၼ်ႉယဝ်ႉ။ ၶုၼ်ႁေႃၶမ်း ပေႃးၵိၼ်လဝ်ႈၼႆႉၸိုင် ၶဝ်ႈသၢၼ် ၶူဝ်းၶွင် ငိုၼ်းၶမ်း ႁႆႈၼႃး ဝူဝ်းၵႂၢႆး ၸိူဝ်းၼႆႉ သၢင်ႈလူႉသုမ်းယဝ်ႉ။ သၢင်ႈၽၢတ်ႇပီႈၼွင်ႉ သၢင်ႈၶၢတ်ႇၶူဝ်းၶွင်ယဝ်ႉ။ ၶုၼ်ႁေႃၶမ်း ပေႃးၵိၼ်လဝ်ႈၼႆႉၸိုင် ၵူၼ်းၸၢႆးသမ်ႉ ၸၢင်ႈလႃႇပေႃႈမႄႈယဝ်ႉ။ ၸၢင်ႈၽိတ်းၽႅၵ်ႇ လူလၢႆၵၼ်ႉၸၼ် ပီႈလူဝ်းၼွင်ႉပႂ်ႉလုၵ်ႈပႂ်ႉယဝ်ႉ။ သင်ပဵၼ်ၼၢင်းယိင်းၸိုင် ၸၢင်ႈထႃႉလႃႇပေႃႈမႄႈ ၽၢႆႇၽူဝ် ၸၢင်ႈလႃႇၽူဝ်ယဝ်ႉ။ ၸၢင်ႈၽိတ်းၽႅၵ်ႇ လူလၢႆၵၼ်ႉၸၼ် ပီႈၶူၺ် ၼွင်ႉၶူၺ် လုၵ်ႈၶူၺ် လုၵ်ႈၸၢင်ႈယဝ်ႉ။ ၶုၼ်ႁေႃၶမ်း ပေႃးၵိၼ်လဝ်ႈၼႆႉၸိုင် ၸၢင်ႈၽိတ်းၽႅၵ်ႇ ထုပ်ႉမၢင် ယႃႉသေႇယႃႉႁၢၼ်း ပုင်ႇၼႃးၶဝ်ယဝ်ႉ။ ၵွပ်ႈပိူဝ်ႈၽိတ်းၽႅၵ်ႇ ထုပ်ႉပေႃႉၼင်ႇၼၼ်လႄႈ ၸၢင်ႈၵႂႃႇတူၵ်း ဢပႄႇငရၢႆးယဝ်ႉ။ ၶုၼ်ႁေႃၶမ်း ပေႃးၵိၼ်လဝ်ႈၼႆႉၸိုင် သူပ်းတူဝ်ႁူဝ်ၸႂ်သၢမ်ပိူင် ၸၢင်ႈၵႂႃႇၽိတ်းမႅၼ်ႈ ၵၢၼ်မိူၵ်ႈမႆႈတူႉသလိူၵ်ႈယဝ်ႉ။ ပေႃးၵႂႃႇႁဵတ်းၽိတ်းၸိုင် ၸၢင်ႈၵႂႃႇႁွတ်ႈထိုင်မိူင်းငရၢႆးယဝ်ႉ။ ၵူၼ်းၸၢႆးၵေႃႉဢၼ်ဢမ်ႇမေႃၵိၼ်လဝ်ႈၼၼ်ႉ ပၼ်ငိုၼ်းၶမ်းမၼ်းသေ ႁႂ်ႈမၼ်းပႅတ်ႉလႅၼ်ၼႆ မၼ်းတေဢမ်ႇမေႃပႅတ်ႉလႅၼ်။ ပေႃးဝႃႈမၼ်းၵိၼ်လဝ်ႈၼႆတႄႉ မၼ်းတေလၢတ်ႈၵႂၢမ်းပႅတ်ႉၵႂၢမ်းလႅၼ်မႃးယူႇယဝ်ႉ။ ပေႃးၵိၼ်လဝ်ႈၼႆၸိုင် ၼႃႈၵၢၼ်ၶိုၵ်ႉလိုၵ်ႉ ဢၼ်လူဝ်ႇႁဵတ်းၼႅတ်ႈၼၼ်ႉ ၵွပ်ႈသင်လႄႈပဵၼ်မႃးၼႆၵေႃႈ မၼ်းတေႃႈတေဢမ်ႇႁူႉထိုင်။ ပေႃးၵိၼ်လဝ်ႈမဝ်းၼႆၸိုင် ၵေႃႉဢၼ်မေႃဢၢႆၼၼ်ႉ တေဢမ်ႇမီးတၢင်းဢၢႆ၊ ၵေႃႉဢၼ်မီးပိင်ႇၺႃႇၼၼ်ႉၵေႃႈ တေၸၢင်ႈလၢတ်ႈၼမ်ၼႆယဝ်ႉ။ ပေႃးၵိၼ်လဝ်ႈမဝ်းၼႆၸိုင် တေမိူၼ်ၼင်ႇမူၼွၼ်းထူဢိူၵ်ႇၵူမ်ႇ တေၸၢင်ႈၵႂႃႇယူႇသဝ်းၼွၼ်းၸွမ်းၵူၼ်းယုၵ်ႉယဝ်ႉ။ တေဢမ်ႇမီးတၢင်းၵိၼ်တၢင်းယမ်ႉသေ တေၸၢင်ႈၼွၼ်းယဵတ်ႇၼိူဝ်လိၼ် ပိူၼ်ႈတေၸၢင်ႈသႄႉၼႄးယဝ်ႉ။ မိူၼ်ၼင်ႇၵူၼ်းဝႄႈငူး ဢၼ်မီးၵွင်ႈယႂ်ႇၼၼ်ႉ လူဝ်ႇလႆႈဝႄႈလဝ်ႈယဝ်ႉ။ တီႈၼႂ်းမိူင်းၵူၼ်းၼႆႉ လဝ်ႈဢၼ်မိူၼ်ၼမ်ႉငူၼ်ႉၼၼ်ႉ ၽႂ်ၵေႃႈဢမ်ႇၵိုင်ႇလီၵိၼ်မၼ်း။ ၶုၼ်ႁေႃၶမ်း ၵွပ်ႈပိူဝ်ႈၵိၼ်လဝ်ႈမဝ်းလႄႈ လုၵ်ႈၸၢႆး ဢၼ်ႇတၵဝိင်ႇတ ၶုၼ်ၸၢႆး 10 ၵေႃႉၼၼ်ႉ ယိပ်းၶွၼ်ႉယိပ်းသၢၵ်ႇသေ ႁႅမ်ထုပ်ႉၵၼ် တီႈၽင်ႇၼမ်ႉသမုတ်ႉတရႃႇယဝ်ႉ။ ၶုၼ်ႁေႃၶမ်းလူင် ၶုၼ်ဢသူႇရႃႇၶဝ်ၼႆႉ ပႃးၸဵမ်မေးၶဝ် ဢွၼ်ၵၼ်မဝ်းလဝ်ႈလႄႈ ၸင်ႇလႆႈၽၢတ်ႇယၢၼ်မိူင်းၽီတဝတိင်ႇသႃႇ ဢၼ်ဢႃႇယုယိုၼ်းႁိုင်ၼၼ်ႉယဝ်ႉ။ ၶုၼ်ႁေႃၶမ်းလူင် သပ်ႉပမိတ်ႉတ ဢုမ်ဢၼ်ၼႆႉ မၼ်းဢမ်ႇၸႂ်ႈဢုမ်ၼမ်ႉၼူမ်းၼမ်ႉၽိုင်ႈ၊ မၼ်းပဵၼ်ဢုမ်ဢၼ်မီးတၢင်းၽိတ်းယႂ်ႇလူင်ၼႆ ၵဝ်လၢတ်ႈႁႂ်ႈမႂ်းႁူႉထိုင်ယဝ်ႉ။ ၶုၼ်ႁေႃၶမ်းၵေႃႈ လႆႈႁူႉထိုင်တၢင်းၽိတ်းလဝ်ႈသေ ၶွပ်ႈၸႂ်ၼိူဝ် ၵေႃႉဢၼ်မႃးလၢတ်ႈမၼ်းၼင်ႇၼႆလႄႈ ၸင်ႇဢဝ်ဝၢၼ်ႈႁႃႈဝၢၼ်ႈ ဢၼ်မီးၶွၼ်ႇငိုၼ်း 100,000၊ ၶႃႈယိင်း 500၊ ဝူဝ်း 700၊ လေႃႉမႃႉရထႃး 10 လမ်း ဢၢပ်ႈပၼ်ပုင်ႇၼႃးသေ မၵ်းမၢႆပုင်ႇၼႃးၼၼ်ႉ ပဵၼ်သြႃႇမၼ်းယဝ်ႉ။ ၶုၼ်ဢိၼ်းၸင်ႇလႅၵ်ႈလၢႆႈပဵၼ်တူဝ်ၶုၼ်ဢိၼ်းၶိုၼ်းသေ ၶိုၼ်းဢဝ်ဢၼ်ၶုၼ်ႁေႃၶမ်းပၼ်မၼ်းၼၼ်ႉ ဢၢပ်ႈပၼ်ၶုၼ်ႁေႃၶမ်းၶိုၼ်းယဝ်ႉ။ ၸင်ႇသင်ႇသွၼ်ဢွၼ်လီၶုၼ်ႁေႃၶမ်းဝႃႈ ယႃႇပေၵိၼ်လဝ်ႈ၊ ၶႅၼ်းတေႃႈၵိၼ်ၶဝ်ႈၵိၼ်ၽၵ်း ဢၼ်မီးရသႃႇၼမ်ၼၼ်ႉသေ ႁဵတ်းၵၢၼ်တႃႇၼသီႇလ တႃႇတေႁွတ်ႈမိူင်းၽီၼၼ်ႉသေၵမ်း ၼႆသေ မိူဝ်းၵႂႃႇယဝ်ႉ။ ၶုၼ်ႁေႃၶမ်းၵေႃႈ ထွမ်ႇဢဝ်ၵႂၢမ်းၶုၼ်ဢိၼ်းသေ ႁႅမ်လႅဝ်ပႅတ်ႈဢုမ်လဝ်ႈတင်းသဵင်ႈယဝ်ႉ။ တႄႇဢဝ်တီႈၼၼ်ႈမႃးသေ လွင်ႈႁုင်လဝ်ႈ လွင်ႈၵိၼ်လဝ်ႈၼႆႉ မီးမႃးၼႆယဝ်ႉ။ ၼႂ်းသိၼ်ႁႃႈသဵၼ်ႈၼႆႉ သိၼ်မၢႆႁႃႈၼႆႉ တၢင်းၽိတ်းမၼ်းယႂ်ႇလိူဝ်သေပိူၼ်ႈၼႆ တီႈၼႂ်းၶုတ်ႉတၵပႃႇထ ဢတ်ႉထၵထႃႇၼၼ်ႉ တိုၼ်းဝႃႈဝႆႉယဝ်ႉ။ ၵွပ်ႈသင်လႄႈ လႆႈဝႃႈတၢင်းၽိတ်းမၼ်းယႂ်ႇ ပေႃးဝႃႈၼႆၸိုင် ၵွပ်ႈပိူဝ်ႈၸၢင်ႈႁဵတ်းႁႂ်ႈၵူၼ်းႁဝ်း ယွင်ႇမဝ်းမႃးသေ ပဵၼ်ဢၼ်ႇတရႄႇ ပုၼ်ႈတႃႇတေပဵၼ်ဢရိယႃႇယဝ်ႉ။ တၢင်းၽိတ်းလဝ်ႈ ဢၼ်ၽြႃးပဵၼ်ၸဝ်ႈႁေႃးဝႆႉ မုၼ်ၶမ်းၽြႃးပဵၼ်ၸဝ်ႈၵေႃႈ ႁေႃးဝႆႉဝႃႈ ရႁၢၼ်းၶဝ်ဢိူၺ်း၊ တၢင်းၽိတ်းၵူၼ်းၵိၼ်လဝ်ႈၼႆႉသမ်ႉ တေလႆႈပဵၼ် ၽဝၽီလူး 500 ၸၢတ်ႈ၊ ၽဝမႃယွင်ႇမႃမႃႈ 500 ၸၢတ်ႈ၊ ၽဝၵူၼ်းယွင်ႇၵူၼ်းမႃႈသမ်ႉ ဢမ်ႇၼပ်ႉဢၢၼ်ႇလႆႈၼႆယဝ်ႉ။ လိူဝ်သေၼႆႉ ငရၢႆးဢၼ်ၵူၼ်းၵိၼ်လဝ်ႈၶဝ်လႆႈၵႂႃႇတူၵ်းၼၼ်ႉ ႁိၵ်ႈၸိုဝ်ႈဝႃႈ ငရၢႆးလေႃးလုဝ ဢၼ်လိူတ်ႈလႅင်သၢင်းဢၢင်း တဵမ်ပိၵ်ႉဝႆႉၼႆယဝ်ႉ။ ဢႃႇယုငရၢႆးလေႃးလုဝၼႆႉ ႁိုင် 4000 ပီ၊ ပေႃးဢဝ်ပီမိူင်းၵူၼ်း ၼပ်ႉဢၢၼ်ႇပေႃးၼႆၸိုင် 51 ၵုတေႇ 6 လၢၼ်ႉပီၼၼ်ႉ ၸင်ႇတေပဵၼ် 1 ဝၼ်း ငရၢႆးလေႃးလုဝၼႆယဝ်ႉ။ ၵူၼ်းၵိၼ်လဝ်ႈသေမဝ်း ဢမ်ႇထုၵ်ႇၽိတ်းၵေႃႈ ႁဵတ်းၽိတ်းၵႂႃႇၼၼ်ႉ လႆႈၵႂႃႇၶၢမ်ႇငရၢႆးလေႃးလုဝၼႆႉ ၶၢၼ်ၸႂ်တႄႉတႄႉ။ လိူတ်ႈလႅင်မႆႈၸိူဝ်းၼၼ်ႉ လႆၶဝ်ႈၼႂ်းတႃ ႁူ ၶူႈလင် သူပ်း ႁူးၽၢႆႈဢွၼ်ႇၽၢႆႈလူင် လႆႈၶၢမ်ႇၵိၼ်းၼင်ႇၼၼ်ယဝ်ႉ။ လႆႈတၢႆသေ ၶိုၼ်းၵိုင်ႉၵၢင်ႉၵိူတ်ႇ ၶိုၼ်းလႆႈၶၢမ်ႇတုၵ်ႉႁဵတ်းၼၼ်တိၵ်းတိၵ်း ၸူဝ်ႈၵႃႈဢၵုသူဝ်ႇပႆႇမူတ်းၼႆယဝ်ႉ။ တီႈတႄႉမၼ်း လဝ်ႈၼႆႉ မၼ်းပဵၼ်ၼမ်ႉဢၼ်ၸၢင်ႈဢွၼ်ၵူၼ်းၵိၼ်မၼ်း ႁဵတ်းပဵၼ်တၢင်းၽိတ်းတင်းၼမ်ၼၼ်ႉယဝ်ႉ။ ၽူႈဢၼ်မီးၽုင်းတၼ်းၶူဝ်းယႂ်ႇသေ ၼပ်ႉယမ်ၽြႃး မိူၼ်ၼင်ႇၸဝ်ႈသႃႇၵတႃႉၼၼ်ႉ ယွၼ်ႉပိူဝ်ႈ ရႁၢၼ်းသပ်ႉပၵီႇၶဝ်လႄႈ မၼ်းၸဝ်ႈၵိၼ်ၺႃးလဝ်ႈသေ မဝ်းလိုမ်းတူဝ်လိုမ်းၶိင်းၵႂႃႇယဝ်ႉ။ ၽြႃးပဵၼ်ၸဝ်ႈ ယေႃးၶိင်းမႃးႁၼ်မၼ်း ၸဝ်ႈရႁၢၼ်းၶဝ် ႁႂ်ႈမၼ်းၼပ်ႉယမ်ၽြႃးသေတႃႉ မၼ်းဢမ်ႇၶူပ်းၸႂ်လႆႈၼပ်ႉယမ်ၽြႃးသင်ယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈ သင်ႇဝႃႈ ရႁၢၼ်းၶဝ်ဢိူၺ်း ၵႃႈၵွၼ်ႇတွၼ်းဢွၼ် ၸဝ်ႈသႃႇၵတႃႉၼႆႉ မၼ်းၼပ်ႉယမ်ၵူဝ်ယမ်ၵဝ်ၽြႃးတႄႉတႄႉ၊ မိူဝ်ႈလဵဝ် ၸွင်ႇမၼ်းၼပ်ႉယမ်ယဝ်ႉႁိုဝ်။ ၵမ်းၼၼ်ႉ ရႁၢၼ်းၶဝ်တင်းလၢႆ သင်ႇဢွၼ်ၵၼ်ဝႃႈ ဢမ်ႇၼပ်ႉယမ်ၶႃႈယဝ်ႉ။ ၵႃႈၵွၼ်ႇတွၼ်းဢွၼ်ၼၼ်ႉ ၸဝ်ႈသႃႇၵတႃႉၼႆႉ မၼ်းမီးၽုင်းတၼ်းၶူဝ်းသေ သင်ႇသွၼ်လႆႈၼၵႃးလူင် ဢမ်ႇပတိၵ်ႉထႃႉၵွၼ်ႇဢိူဝ်ႈ။ တေႃႈလဵဝ် ၸွင်ႇမၼ်းတေသင်ႇသွၼ်လႆႈ ငူးဢူမ်ႈၼမ်ႉဢွၼ်ႇၼၼ်ႉႁိုဝ်။ ၵမ်းၼၼ်ႉ ရႁၢၼ်းၶဝ်သင်ႇတွပ်ႇဝႃႈ ဢမ်ႇသင်ႇသွၼ်လႆႈယဝ်ႉၶႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈသင်ႇဝႃႈ ရႁၢၼ်းၶဝ် ဢွၼ်ၵၼ်တူၺ်းႁၼ်တၢင်းၽိတ်းလဝ်ႈ ဢၼ်ၸၢင်ႈယႃႉလႅဝ်ပႅတ်ႈ ၵုင်ႇၵုၼ်းမုၼ်းငဝ်း ၽုင်းတၼ်းၶူဝ်းယႂ်ႇၼၼ်ႉတႃႉ။ ပေႃးၵိၼ်လဝ်ႈၼႆၸိုင် သတိပိင်ႇၺႃႇ တေဢမ်ႇမီးသေ တေမဝ်းမိင်းယူႇယဝ်ႉ။ ၵွပ်ႈၼႆ လဝ်ႈဢၼ်ဢမ်ႇမီးၽွၼ်းလီ ဢၼ်မီးၽွၼ်းၶီၼၼ်ႉ လီၵိၼ်ယူႇႁႃႉ ဢမ်ႇလီၵိၼ်ႁႃႉ။ ၵမ်းၼၼ်ႉ ရႁၢၼ်းၶဝ်သင်ႇတွပ်ႇဝႃႈ ဢမ်ႇလီၵိၼ်တီႈၶႃႈ။ ၵွပ်ႈၼၼ် မုၼ်ၶမ်းၽြႃးပဵၼ်ၸဝ်ႈၵေႃႈ သင်ႇမၵ်းမၼ်ႈဝႃႈ ရႁၢၼ်းၸဝ်ႈၶဝ် တေဢမ်ႇလႆႈၵိၼ်လဝ်ႈ၊ ပေႃးၵိၼ်လဝ်ႈၼႆၸိုင် ၽိတ်းမႅၼ်ႈဢႃႇပတ်ႉပႃႇၸိၵ်ႈၼႆယဝ်ႉ။